မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ၼႆႉလႄႈ ၶၢဝ်ႇလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လူမ်းလႅင်ႉၶႃႇမေႇၵီႇ ၽတ်ႉပဝ်ႇၶဝ်ႈမိူင်းၽိလိပ်ႉပိၼ်း ၵူၼ်းတၢႆ 26 ၵေႃႉ လူမ်းလႅင်ႉမုင်ႈၼႃႈၶဝ်ႈၸူးမိူင်းထႆးမိူင်းတႆး။ ႁူဝ်ၶေႃႈၶၢဝ်ႇထီႉသွင် ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ႁပ်ႉပင်းပပ်ႉထမ်းပိတၵၢတ်ႈၽၢႆႇတႆး ဢၼ်ၸဝ်ႈႁေႃၶမ်းထႆး တူၼ်ထီႉ 10 မွပ်ႈဢၢပ်ႈပၼ်လႄႈ ႁူမ်ႈလူႇသၢင်ႇၵၢၼ်းၵထိၼ်ႇ။ ႁူဝ်ၶေႃႈၶၢဝ်ႇထီႉသၢမ် KIO လၢတ်ႈဝႃႈ KIA လႄႈ ၶႄႇႁူပ်ႉဢုပ်ႇၵၼ်ယဝ်ႉသေတႃႉ ပၢင်တိုၵ်းဝၢၼ်ႈမေႃႇပႆႇၵိုတ်း ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ လူမ်းလႅင်ႉလူင်ၶႃႇမေႇၵီႇ ၽတ်ႉပဝ်ႇၶဝ်ႈၽိလိပ်ႉပိၼ်း ၵူၼ်းတၢႆ 26 ၵေႃႉ လူမ်းလႅင်ႉမုင်ႈၼႃႈၸူးမိူင်းထႆးမိူင်းတႆးၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ၼၼ်ႉ လူမ်းလႅင်ႉတၢႆႇၾုၼ်ႇၶႃႇမေႇၵီႇ ၽတ်ႉပဝ်ႇၶဝ်ႈတွၼ်ႈၵၢင်မိူင်းၽိလိပ်ႉပိၼ်း မီးၵူၼ်းတၢႆ 26 ၵေႃႉ ၶိူင်ႈမိၼ်ၽၢႆႇၸွႆႈထႅမ်ၵေႃႈတူၵ်း ၼမ်ႉထူမ်ႈသုင်ထိုင် 1 ၸူဝ်ႈၵူၼ်း ပဵၼ်လူမ်းလႅင်ႉလုၵ်ႉတီႈ 20 လႄႈ ႁႅင်းယႂ်ႇသုတ်း ၼႂ်းပီ 2025 ၼႆၶႃႈဢေႃႈ။ လူမ်းလႅင်ႉၶႃႇမေႇၵီႇၼႆႉ ႁႅင်းၽတ်ႉပဝ်ႇ 1 ၸူဝ်ႈမူင်း 130 ထိုင် 180 ၵီႇလူဝ်ႇမီႇတႃႇ ႁဵတ်းႁႂ်ႈၼမ်ႉၼွင်းထူမ်ႈႁႅင်းယႂ်ႇ လၵ်ႉလူတ်ႉၵႃး လႆလွင်ႈၵႂႃႇၶၢင်ႉၶမ်ဝႆႉ ပဵၼ်ၵေႃပဵၼ်ၵွင် တီႈဝဵင်းလီႇလွၼ်ႇ ၸႄႈတွၼ်ႈသီႇပူႇ ဢၼ်ပဵၼ်ႁိမ်းပၢင်ႇလၢႆႇဝၼ်းဢွၵ်ႇၸိုင်ႈမိူင်းၼၼ်ႉ တိုၵ်ႉႁႅင်းလိူဝ်ပိူၼ်ႈသုတ်း ၼမ်ႉထူမ်ႈသုင်ႁႅင်းလႄႈ ၵူၼ်းဢမ်ႇတၼ်းပၢႆႈပူၼ်ႉ လႆႈဢွၼ်ၵၼ်ပၢႆႈၶိုၼ်ႈၵႂႃႇယူႇၼိူဝ်လင်ၶႃးႁိူၼ်း ၸုမ်းၸွႆႈထႅမ်ၵေႃႈ တႃႇၶဝ်ႈၵႂႃႇထိုင်လႆႈၼၼ်ႉ ပဵၼ်ဢၼ်ယၢပ်ႇၽိုတ်ႇ ယွၼ်ႉပိူဝ်ႈၼမ်ႉၼွင်းထူမ်ႈသုင်ၼႆၶႃႈဢေႃႈ။ တပ်ႉသိုၵ်းဢၼ်ပၵ်းဝႆႉတီႈမႅၼ်ႇတႃႇၼၢဝ်းၼၼ်ႉ သူင်ႇႁိူဝ်းမိၼ် ဢၼ်တေၵႂႃႇၸွႆႈၵူၼ်းထူပ်းၽေးၼမ်ႉ ႁိူဝ်းမိၼ်တူၵ်း ၵူၼ်းၽၢႆႇၸွႆႈထႅမ်ႁႃႈၵေႃႉၵေႃႈ တူၵ်းပႃးၵႂႃႇၸွမ်းႁိူဝ်းမိၼ်။ လူမ်းလႅင်ႉၶႃႇမေႇၵီႇၼႆႉ တိုၵ်ႉသိုပ်ႇမုင်ႈၼႃႈမႃးၸူး တၢင်းမိူင်းဝႅတ်ႉၼမ်းလႄႈမိူင်းလၢဝ်း မိူင်းထႆးတွၼ်ႈၼိူဝ်လႄႈမိူင်းတႆး ၵွပ်ႈၼႆ တေႃႇထိုင်ဝၼ်းထီႉ 7 11 လိူၼ် 2025 ၼႆႉ ၽူၼ်ၸၢင်ႈတေတူၵ်းႁႅင်းၼႆ ၽၢႆႇၾိင်ႈၾႃႉတႄႉ ၶၢတ်ႈလၢမ်းဝႆႉၼင်ႇၼႆ။ မိူင်းၽိလိပ်ႉပိၼ်းၼႆႉ 1 ပီ လူမ်းလႅင်ႉႁႅင်းလူင် ၽတ်ႉပဝ်ႇၶဝ်ႈမိူင်း ဢမ်ႇယွမ်း 20 လုၵ်ႈ ႁိူၼ်းယေးလႄႈ ၵူၼ်းမိူင်းလူႉတၢႆၸွမ်းၵူႈၵမ်း။ ဝၼ်းထီႉ 30 9 လိူၼ် 2025 ၼႆႉၵူၺ်း မီးၽႅၼ်ႇလိၼ်ဝႆႁႅင်း 6.9 မႅၵ်ႉၼီႇၸုတ်ႉၼၼ်ႉၵေႃႈ ၵူၼ်းတၢႆၵႂႃႇ 76 ၵေႃႉၼႆၶႃႈဢေႃႈ။ လွင်ႈဢၼ်ၽူၼ်လူမ်းၶဝ်ႈမိူင်းၽိလိပ်ႉပိၼ်းၼႆႉ မိူဝ်ႈၵၢင်ၶမ်ႈၼႆႉၵေႃႈ ႁူဝ်ၵူၼ်းတၢႆၽိူမ်ႉၶိုၼ်ႈပဵၼ် 160 ၵေႃႉယဝ်ႉၼႆၶႃႈၼေႃႈ။ တေလႆႈဝႃႈ လူမ်းလႅင်ႉၼႆႉၵေႃႈ ႁႅင်းတႄႉတႄႉၶႃႈ။ ၼမ်ႉထူမ်ႈထိုင် 1 ၸူဝ်ႈၵူၼ်းၼႆႉၵေႃႈ တေလႆႈဝႃႈ ၶိုၼ်ႈသုင်တႄႉတႄႉၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ႁပ်ႉပင်းပပ်ႉထမ်းပိတၵၢတ်ႈၽၢႆႇတႆး ဢၼ်ၸဝ်ႈႁေႃၶမ်းထႆး တူၼ်ထီႉ 10 မွပ်ႈဢၢပ်ႈပၼ်လႄႈ ႁူမ်ႈလူႇသၢင်ႇၵၢၼ်းၵထိၼ်ႇၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 11 ပီ 2025 လိူၼ် 12 လွင်ႈ 1 ၶမ်ႈ ပီတႆး 2119 ၼီႈ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁပ်ႉပင်းဢဝ်ပပ်ႉထမ်းပိတၵၢတ်ႈ သတ်ႉသႃႇယႃႉ ဢွၵ်ႇသဵင်ၽႃႇသႃႇတႆးလႄႈ လႆႈႁူမ်ႈလူႇတၢၼ်းသၢင်ႇၵၢၼ်းၵထိၼ်ႇ တီႈဝတ်ႉၼတ်ႉၵလျႃႇၼထမ်း ဝဵင်းပႃႇပဝ်ႉ ၵဵင်းႁၢႆး ဢၼ်လုၵ်ႉတီႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး တူၼ်ထီႉ 10 မွပ်ႈဢၢပ်ႈပၼ်မႃး တႃႇသိုပ်ႇပိုၼ်ၽႄႈၼႂ်းမိူင်းတႆးၼၼ်ႉၼႆယဝ်ႉ။ ပၢင်ႁပ်ႉပင်းပပ်ႉပိတၵၢတ်ႈလႄႈ ပၢင်လူႇသၢင်ႇၵၢၼ်းၵထိၼ်ႇၼႆႉ ယူႇတီႈ မူႇလၼိထိ ၽိုၼ်ထမ်းပိတၵၢတ်ႈၵူႈမိူင်းမိူင်း ဢွၼ်ႁူဝ်ၸတ်းႁဵတ်းလႄႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း တူၼ်ထီႉ 10 လႆႈဢွၼ်ႁူဝ်ႁဵတ်းသၢင်ႈ တႃႇတေပဵၼ်မႃး ပပ်ႉပိတၵၢတ်ႈ သတ်ႉသႃႇယႃႉ လႆႈမွပ်ႈဢၢပ်ႈပၼ် တႃႇပိုၼ်ၽႄႈ ၼႂ်းမိူင်းတႆးၼႆသေ ၵေႃႉပဵၼ်ဢႃႇၸၢၼ်ႇ သုရၼတ်ႉၶျ သုရေႃး ဢုၼ်ႇၼၵ်ႉ ၵူၼ်းၼႂ်းဝၢင်းႁေႃၶမ်း ယၢမ်းလဵဝ်ပဵၼ်ရႁၢၼ်း လႄႈ ၽြႃးၶူးသၼ်ၶရၵ်ႉ ၶူမ်းသၼ် ၶျၼသႃႇၽူဝ်း ၽူႈၵွၼ်းဝတ်ႉၼတ်ႉၵလျႃႇၼထမ်း ဝဵင်းပႃႇပဝ်ႉ လႄႈ ပဵၼ်ၽူႈၵိူဝ်းၵုမ် မူႇလၼိထိ ၽိုၼ်ထမ်းပိတၵၢတ်ႈၵူႈမိူင်းမိူင်း ၸင်ႇပဵၼ်ၵေႃႉဢၼ်ၶိုၼ်းယုၵ်ႉမွပ်ႈဢၢပ်ႈပၼ် ၼႂ်းမိုဝ်းႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း တႃႇၶိုၼ်းႁပ်ႉပင်းမိူဝ်းဝႆႉတီႈ ဝတ်ႉၵျွင်းပိတၵၢတ်ႈ ဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ ၸွမ်းၼင်ႇၸုမ်းၶူင်းၵၢၼ်ၽိုၼ်ထမ်းပိတၵၢတ်ႈၵူႈမိူင်းမိူင်းလႄႈ ၸုမ်းၵွင်ထူၼ်းသုၼ် ထၼထမ်းၼမ်းသုၵ်ႉ ဢွၼ်ႁူဝ်သေ လုၵ်ႉဢဝ်တီႈၽႃႇသႃႇထႆး လႆႈပိၼ်ႇတႅမ်ႈပဵၼ်ၵဝ်ႈၽႃႇသႃႇ။ ၽၢႆႇၽႃႇသႃႇတႆးၸမ်ႉ ဢႃႇၸၢၼ်ႇပိုၼ်ၶမ်း ၽယၵ်ႉဝူင်း ဢဝ်ပုၼ်ႈၽွၼ်းပိၼ်ႇတႅမ်ႈမႃး ပႃးတင်းၽႃႇသႃႇမိူင်းယူၼ်းၸိူဝ်းၼႆႉ ယိူင်းဢၢၼ်းႁႂ်ႈၶိူဝ်းတႆးတင်းၵဝ်ႈၽႃႇသႃႇ မိူၼ်ၼင်ႇထႆး၊ တႆးလူင်၊ တႆးၽႃၵႄ၊ တႆးၶမ်းတီႈ၊ တႆးမိူင်းဢိၼ်းတီးယႃး၊ တႆးယူၼ်းၼႂ်းမိူင်းထႆး၊ လၢဝ်း၊ တႆးၶိုၼ်ၼႂ်းၵဵင်းတုင်၊ တႆးလိုဝ်ႉၼႂ်းသိပ်းသွင်ပၼ်းၼႃး၊ တႆးဢၼ်မီးၼႂ်းမိူင်းဝႅတ်ႉၼမ်းလႄႈ ဢင်းၵိတ်ႉၸိူဝ်းၼႆႉ ႁႂ်ႈသဵင်ဢွၵ်ႇမၼ်းလႆႈမိူၼ်ၵၼ်မူတ်းလႄႈ တႃႇတေၵႂႃႇပိုၼ်ၽႄႈမွပ်ႈဢၢပ်ႈပၼ် ၼႂ်းမိုဝ်းၶိူဝ်းတႆးၵူႈမိူင်းမိူင်း တႆးၵူႈၶိူဝ်းၶိူဝ်းၼၼ်ႉ ယူႇတီႈၸုမ်းမူႇလၼိထိ ထမ်းပိတၵၢတ်ႈၵူႈမိူင်းမိူင်း လႆႈလိူၵ်ႈဢဝ်ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ပဵၼ်တူဝ်တႅၼ်းသေ မွပ်ႈဢၢပ်ႈပၼ်တႆးၵူႈမိူင်း ၼႂ်းလုမ်ႈၾႃႉၵႂႃႇၼႆၶႃႈဢေႃႈ။ တႃႇတေပိၼ်ႇမႃးပဵၼ်ၽၢႆႇတႆးလႆႈၼႆႉ လႆႈၸႂ်ႉၶၢဝ်းတၢင်းႁိုင် 9 ပီ တႄႇမိူဝ်ႈ 2014 မႃး။ ၽွင်းၼၼ်ႉၵေႃႈ ပဵၼ်လုၵ်ႈယိင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး တူၼ်ထီႉ 10 ၵေႃႉမွပ်ႈဢၢပ်ႈထိုင်ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း တႃႇတေမႃးပိၼ်ႇတႅမ်ႈပိုၼ်ၽႄပဵၼ်ၽၢႆႇတႆးၼႆယဝ်ႉ။ ပပ်ႉထမ်းပိတၵၢတ်ႈသတ်ႉသႃႇယႃႉၼႆႉ တင်းမူတ်းမီး 45 ပပ်ႉသေ တႃႇတေႁပ်ႉပၢင်းပိုၼ်ၽႄၶိုၼ်းၼႂ်းမိူင်းတႆးၵေႃႈ ပဵၼ် 45 ပပ်ႉၼၼ်ႉသေဢမ်ႇၵႃး ယင်းႁူမ်ႈပႃးပပ်ႉဢၼ်လႆႈႁုပ်ႈယေႃႈဝႆႉထႅင်ႈသၢမ်ပပ်ႉ တင်းမူတ်းလႆႈႁပ်ႉပၢင်း 48 ပပ်ႉၼႆယဝ်ႉ။ ပိတၵၢတ်ႈသၢမ်ၵွင်ဢၼ်ဝႃႈၼၼ်ႉ ပွင်ႇဝႃႈ ႁူဝ်ၶေႃႈတြႃးယႂ်ႇသၢမ်ႁူဝ် မိူၼ်ၼင်ႇ ဝိၼႄး သုတ်ႉတၼ်ႇ ဢၽိထမ်ႇမႃႇ ၸိူဝ်းၼႆႉသေ ၼႂ်းဝိၼႄးသမ်ႉ တေမီးႁႃႈႁူဝ်ၶေႃႈလူင် လႄႈမီးပႅတ်ႇပပ်ႉ၊ သုတ်ႉတၼ်ႇ မီးႁႃႈႁူဝ်ၶေႃႈလူင် မီး 25 ပပ်ႉ၊ ဢၽိထမ်ႇမႃႇ မီးၸဵတ်းႁူဝ်ၶေႃႈလူင် မီး 12 ပပ်ႉ။ ၸင်ႇဝႃႈ ၼႂ်းပိတၵၢတ်ႈသၢမ်ၵွင်ၼႆႉ တင်းမူတ်းမီး 17 ႁူဝ်ၶေႃႈလူင် ဢမ်ႇၼၼ် ႁွင်ႉၽိုၼ်ၵျၢမ်း လႄႈမီး 45 ပပ်ႉ ၸိူဝ်းၼႆႉ ပဵၼ်ၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈၸႅၵ်ႇဝႆႉ ပိူဝ်ႈတႃႇတေႁဵတ်းၸွမ်း ၸင်ႇလႆႈႁွင်ႉဝႃႈ ပိတၵၢတ်ႈသၢမ်ၵွင်ၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၼႂ်းပီ 2017 ၼၼ်ႉၵေႃႈ တီႈငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လွႆတႆးလႅင်း လႆႈႁပ်ႉပၢင်းပပ်ႉထမ်းပိတၵၢတ်ႈ ပွၵ်ႈၼိုင်ႈ။ မိူဝ်ႈၼၼ်ႉ မီးၽၢႆႇပႃႇလိ 41 ပပ်ႉ လႄႈ ထွႆႈၵႂၢမ်းၽႄတႆး 45 ပပ်ႉ ပဵၼ်လိၵ်ႈတႆးလၢၼ်ႉၼႃး ဢၼ်ႁွတ်ႈၵႂႃႇၼႂ်းမိူင်းတႆး ပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ KIO လၢတ်ႈဝႃႈ KIA လႄႈ ၶႄႇ ႁူပ်ႉထူပ်းၵၼ်ယဝ်ႉသေတႃႉ ပၢင်တိုၵ်းတီႈဝၢၼ်ႈမေႃႇပႆႇၵိုတ်း ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 11 ပီ 2025 မိူဝ်ႈဝႃးၼႆႉ ဝၢႆးသေ ၸုမ်းသိုၵ်းၶၢင် KIO လႄႈ ၸဝ်ႈၼႃႈတီႈၶႄႇ ႁူပ်ႉဢုပ်ႇၵၼ်ယဝ်ႉ ပၢင်တိုၵ်းၼႂ်းၸႄႈဝဵင်းဝၢၼ်ႈမေႃႇ ယဵၼ်ၵႂႃႇယဝ်ႉ မီးၶၢဝ်ႇဢွၵ်ႇမႃးၼင်ႇၼႆသေတႃႉ ၵူၺ်းၵႃႈ ပၢင်တိုၵ်းတၢင်းၼႃႈလိၼ်ၼႂ်းပိုၼ်ႉတီႈတႄႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉယူႇၼႆ KIO လၢတ်ႈၼႄၼင်ႇၼႆ။ ယၢမ်းလဵဝ် သွင်ၽၢႆႇတိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢင်းၸၼ်ႉၸွမ် ဝၢၼ်ႈမေႃႇမူဝ်း ဢၼ်ယၢၼ်ၵႆၵၼ်တင်းဝဵင်းဝၢၼ်ႈမေႃႇ 3 လၵ်းၼၼ်ႉလႄႈ ၸိူဝ်းႁိမ်းတပ်ႉ ၶလယ 47 ၼၼ်ႉဝႆႉယူႇၼႆ ၽူႈၶၢၼ်ပၢၵ်ႇ KIO ၸဝ်ႈသိုၵ်းလူင် ၼေႃႇပူဝ်ႇ လၢတ်ႈၼႄၼင်ႇၼႆ။ ပၢင်တိုၵ်းတီႈဝၢၼ်ႈမေႃႇၼႆႉ ပဵၼ်ပၢင်တိုၵ်းယူႇၵူႈဝၼ်းၵူၺ်း တင်းၼမ်ႉၽႃး တႃႈမိူင်းလူင် ၸၼ်ႉၸွမ်ဝၢၼ်ႈမေႃႇ တိုၵ်ႉယိုဝ်းၵွင်ႈလူင်ဝႆႉသေဢမ်ႇၵႃး ပၢင်တိုၵ်းဢၼ်ထူဝ်းတိုၵ်းတၢင်းၼႃႈလိၼ်ၵေႃႈ တိုၵ်ႉသိုပ်ႇပဵၼ်ဝႆႉယူႇၶႃႈ။ ပေႃးယဝ်ႉၵေႃႈ တၢင်း 3 လၵ်း တေႃႇထိုင် တပ်ႉၵဝ်ႇ ၶလယ 47 ၼၼ်ႉၵေႃႈ ပဵၼ်ပၢင်တိုၵ်းၵၼ်ယူႇၵူႈဝၼ်းယဝ်ႉ။ ပိၵ်ႉသမ်ႉဝႃႈ တပ်ႉသိုၵ်းမၢၼ်ႈၶဝ် ၶဝ်ႈတိုၵ်းယူႇသေတႃႉ ၶဝ်ဢမ်ႇပႆႇၸၢင်ႈၶဝ်ႈၸူးဢွင်ႈတီႈဢၼ် KIA ဢဝ်တီႈယူႇဝႆႉၼၼ်ႉလႆႈၶႃႈ။ ၽၢႆႇ KIA ၵေႃႈ ဢမ်ႇၸၢင်ႈသိုပ်ႇဢဝ် ၼႃႈတီႈမႂ်ႇသင်လႆႈသေတႃႉ ၼႃႈတီႈဢၼ်လႆႈၶိုၼ်းသုမ်းပၼ်ၶဝ်ၵေႃႈ ဢမ်ႇပႆႇမီးၼင်ႇၵဝ်ႇ ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းဝၢၼ်ႈမေႃႇၼႆႉ မီးၶၢဝ်ႇလၢႆလၢႆဢၼ် ဢွၵ်ႇမႃးၼိူဝ်သိုဝ်ႇတူင်ႇဝူင်းၵူၼ်းၶဝ် လၢတ်ႈဝႃႈ ဝၢႆးသေၸုမ်းသိုၵ်းၶၢင် KIO လႄႈ ၸဝ်ႈၼႃႈတီႈၶႄႇၶဝ် ႁူပ်ႉဢုပ်ႇၵၼ် တီႈဝဵင်းၶုၼ်းမိၼ်း မိူင်းၶႄႇ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ဝူင်ႈထီႉသွင်ၼၼ်ႉ ပၢင်တိုၵ်းလႆႈယဵၼ်ၵႂႃႇယဝ်ႉ ဝႃႈၼႆ။ ၵူၺ်းၵႃႈ ၼိူဝ်လိၼ်တႄႉ တႄႇဢဝ်လိူၼ်ဢွၵ်ႇထူဝ်ႇပႃႇမႃးၼႆႉ သိုၵ်းမၢၼ်ႈၶဝ် လႆႈၶိုၼ်းၶွၼ်ႈႁႅင်းသိုၵ်း လေႃႇတိုၵ်းလၢႆလၢႆတီႈလၢႆလၢႆတၢင်းလႄႈ ၼႂ်းဝဵင်းသၢမ်ဢွင်ႈတီႈၼၼ်ႉ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၶႂ်ႈဝႃႈၵူႈဝၼ်းၼႆ လႅင်ႈၶၢဝ်ႇ တႅဝ်းၼႃႈသိုၵ်းၶၢင် KIA လၢတ်ႈၼႄၼင်ႇၼႆ။ ပၢင်တိုၵ်းတီႈၼႂ်းဝဵင်းဝၢၼ်ႈမေႃႇ ဢၼ်တႄႇပဵၼ်မႃး မိူဝ်ႈၼႂ်းလိူၼ်တီႇသႅမ်ႇပႃႇ 2024 ၼၼ်ႉ လႆႈပဵၼ်မႃးႁိုင်ၶၢဝ်းတၢင်း 10 လိူၼ်ပၢႆယဝ်ႉလႄႈ မိူင်းၶႄႇၵေႃႈ လႆႈမိပ်ႇဢီး ႁႂ်ႈတင်းသွင်ၽၢႆႇ ၵိုတ်းတိုၵ်းၵၼ်ယူႇ။ မိူဝ်ႈလိူၼ်ၸူႇလၢႆႇၼၼ်ႉၵေႃႈ လႆႈႁၼ်သိုဝ်ႇၶၢဝ်ႇၶဝ်ဢွၵ်ႇဝႆႉယူႇၼႆၶႃႈဢေႃႈ။ ၵူၺ်းၵႃႈ ပၢင်တိုၵ်းၼႂ်းၵႄႈသိုၵ်းသွင်ၽၢႆႇ ဢမ်ႇၵိုတ်းသေဢမ်ႇၵႃး တႄႇႁၢင်လိူၼ်သႅပ်ႇထႅမ်ႇပႃႇၼၼ်ႉမႃး တပ်ႉသိုၵ်းၶၢင် KIA လႄႈ တပ်ႉသိုၵ်းလုၵ်ႉၽိုၼ်ႉ ၶိုၼ်းမီးဢဵၼ်ႁႅင်းမႃးသေ မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇၼၼ်ႉ တပ်ႉသိုၵ်းၶၢင် KIA တင်း တပ်ႉသိုၵ်းလုၵ်ႉၽိုၼ်ႉ ၶွၼ်ႈႁႅင်းၵၼ်သေ ၶိုၼ်းၶဝ်ႈလေႃႇတိုၵ်းသိမ်းလႆႈ တပ်ႉပၢင်သဝ်း ၵႃႇၵိၼ်းသၢမ်တီႈလႄႈ ဝၢၼ်ႈၵျွင်းၽြႃးသူၺ်ႇပိၼ်ႇ KBC ၸိူဝ်းၼႆႉၼႆယဝ်ႉ။ ၼွၵ်ႈလိူဝ်ၼၼ်ႉၵေႃႈ ဢွင်ႈတီႈဢၼ်ပၵ်းတပ်ႉဝႆႉယူႇယၢမ်းလဵဝ်ၼႆႉ တင်းမူတ်းၼၼ်ႉၵေႃႈ ဢမ်ႇပႆႇလႆႈသုမ်းပွႆႇၽႃႈသင်သေဢိတ်းၼႆ လႅင်ႈၶၢဝ်ႇတႅဝ်းၼႃႈသိုၵ်းၶၢင် KIA တီႈဝၢၼ်ႈမေႃႇၵေႃႉၼိုင်ႈ လၢတ်ႈၼင်ႇၼႆ။ ၽၢႆႇသိုၵ်းမၢၼ်ႈၼႆႉ ထူဝ်းသိုၵ်းၶဝ်ႈလေႃႇတိုၵ်းဝႆႉလႄႈ ပဵၼ်ပၢင်တိုၵ်းယူႇၵူႈဝၼ်းယဝ်ႉ။ တႃႇပၢင်တိုၵ်းတေၵိုတ်းၼၼ်ႉဢမ်ႇမီး ဝၼ်းဢၼ်ဢမ်ႇလႆႈငိၼ်းသဵင်ၵွင်ႈသဵင်မၢၵ်ႇလူင် ဢမ်ႇမီးသေဝၼ်းၶႃႈ။ ပေႃးၽၢႆႇသိုၵ်းမၢၼ်ႈယဵၼ်ၵႂႃႇၵေႃႈ သိုၵ်းၶၢင် KIA ယိုဝ်းၶိုၼ်း သွင်ၽၢႆႇၶဵင်ႈၶႅင် ယိုဝ်းၵၼ်ႁဵတ်းၼၼ်တိၵ်းတိၵ်းၵူၺ်း ဝႃႈၼႆ။ တႃႇသိမ်းဢဝ်ၶိုၼ်းဝဵင်းဝၢၼ်ႈမေႃႇၼၼ်ႉ ၼႂ်းလိူၼ်ၸူႇလၢႆႇလႄႈ ၼႂ်းလိူၼ်ဢေႃးၵတ်ႉပူၼ်ႉမႃးၼႆႉ တပ်ႉသိုၵ်းမၢၼ်ႈသူင်ႇႁိူဝ်းမိၼ်သိုၵ်း 20 လမ်းပၢႆ ဢၼ်တေႃႉသူင်ႇယိၵ်ႈၶႃႇ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသိုၵ်းၶဝ် ၶဝ်ႈၸူးဝဵင်းဝၢၼ်ႈမေႃႇသေ ၽၢႆႇသိုၵ်းမၢၼ်ႈၶဝ် ၸႂ်ႉတိုဝ်းပႃးတင်းႁိူဝ်းမိၼ်လႄႈ တရူၼ်း ဢၼ်ၶိုတ်းၵၢပ်ႈ တင်းၼမ်သေ လေႃႇတိုၵ်းၶိုၼ်းလႄႈ ႁဵတ်းႁႂ်ႈသိုၵ်းၶၢင် KIA လႆႈသုမ်းတီႈယူႇ ဢၼ်ၶဝ်သိမ်းဝႆႉၵမ်ႈၽွင်ႈၼႆၶႃႈဢေႃႈ။ ၵူၺ်းၵႃႈ တပ်ႉသိုၵ်းၶၢင် KIA ၵေႃႈ ၶတ်းၸႂ်တိုၵ်းသိမ်းဢဝ်ၶိုၼ်းၼႃႈတီႈ ဢၼ်ၶဝ်လႆႈသုမ်းၵႂႃႇၼၼ်ႉသေ ၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ ပိုတ်ႇၼႃႈသိုၵ်းလေႃႇတိုၵ်းယူႇၵူႈဝၼ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ဝဵင်းဝၢၼ်ႈမေႃႇ ဢၼ်ပဵၼ်ဝဵင်းလူင်မၢႆသွင် ၼႂ်းၸႄႈဝဵင်းမိူင်းၶၢင် မီးလုမ်းၸႄႈတွၼ်ႈပၵ်းဝႆႉသေ ၼႂ်းဝဵင်းမီးဝႆႉ 16 ပွၵ်ႉ ၸွမ်းၼင်ႇသဵၼ်ႈမၢႆႁူဝ်ၼပ်ႉၵူၼ်း။ မိူဝ်ႈပီ 2019 ၼၼ်ႉတႄႉ ႁူဝ်ၼပ်ႉၵူၼ်းၼႂ်းၸႄႈဝဵင်းတင်းမူတ်း မီး 100,000 ပၢႆၼႆၶႃႈဢေႃႈ။ ၸႄႈဝဵင်းဢၼ်ၶဝ်ႈပႃးၸွမ်းဝႆႉၼႂ်းၸႄႈတွၼ်ႈဝၢၼ်ႈမေႃႇၼႆႉတႄႉ တေပဵၼ်ၸႄႈဝဵင်းဝၢၼ်ႈမွၵ်ႇ မၢၼ်ႈၸေႊ သူၺ်ႇၵူႇ ၸိူဝ်းၶဝ်ႈပႃးၸွမ်းဝႆႉၼႂ်းၼၼ်ႉ ဝဵင်းမိူင်းမွၵ်ႇ ဢၼ်မီးၽၢႆႇဢွၵ်ႇဝဵင်းဝၢၼ်ႈမွၵ်ႇ မွၵ်ႈ 11 လၵ်းၼၼ်ႉၵေႃႈ လႆႈထုၵ်ႇသိုၵ်းပွင်းၸု KIA ဢွၼ်ႁူဝ်ၶဝ်ၼၼ်ႉ ၶဝ်ႈတိုၵ်းသိမ်းဢဝ်လႆႈ မိူဝ်ႈလိူၼ်မေႇ 2024 ၼၼ်ႉၼႆယဝ်ႉ။ ဝဵင်းမၢၼ်ႈၸေႊ ဢၼ်မီးၽၢႆႇၸၢၼ်းဝဵင်းဝၢၼ်ႈမေႃႇ 13 လၵ်းၼၼ်ႉၵေႃႈ လႆႈထုၵ်ႇသိုၵ်းပွင်းၸု KIA ၶဝ် တိုၵ်းသိမ်းဢဝ်လႆႈ မိူဝ်ႈလိူၼ်ၸၼ်ႇဝႃႇရီႇ ပီ 2025 ၼၼ်ႉၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၸွမ်းၽင်ႇၼမ်ႉဢေႇရႃႇဝတီႇ ဢၼ်မီးၽၢႆႇတူၵ်းလႄႈ ၽၢႆႇႁွင်ႇဝၢၼ်ႈမေႃႇၼၼ်ႉၵေႃႈ လႆႈထုၵ်ႇတပ်ႉသိုၵ်းၶၢင် KIA လႄႈ ၸုမ်းဢူၺ်းလီၶဝ် ၵုမ်းၵမ်ဝႆႉၼႆယဝ်ႉ။ ၽႅၼ်တိုၵ်းၸုမ်းဢူၺ်းလီ KIA ဢၼ်တႄႇႁဵတ်းမႃး မိူဝ်ႈလိူၼ်မၢတ်ႉၶျ် 2024 ၼၼ်ႉ လႆႈႁၼ် KIA ၶဝ် ယိုတ်းသိမ်းဢဝ်လႆႈ ဝဵင်းမၢၼ်ႈပဵင်း ၼႂ်းၸိုင်ႈတႆးပွတ်းႁွင်ႇလႄႈ ဝဵင်းဢၼ်မီးၼႂ်းၸႄႈမိူင်းၶၢင် ဝဵင်းပၢင်ဝႃႇ၊ ၶီႇသူၺ်ႇ၊ သွမ်ႇပယႃႇၽွမ်ႇ၊ ဢိၼ်ႇၸၢၼ်းယၢၼ်ႇ၊ သတူင်း၊ ၽီႇမေႃႇ၊ တေႃႉၽူင်းယၢၼ်ႇ၊ သိၼ်ႇပူဝ်ႇ၊ မဵဝ်းလႃႉ၊ မၢၼ်ႈၸေႊ၊ ၵၢၼ်ႇပႆႇတီႇလႄႈ မိူင်းမွၵ်ႇ ၸိူဝ်းၼႆႉၼႆၶႃႈဢေႃႈ။ ၽၢႆႇၼိုင်ႈၵေႃႈ ဝၢႆးသေ သိုၵ်းမၢၼ်ႈ တႄႇၶဝ်ႈတိုၵ်းဢဝ်ၶိုၼ်း ဝဵင်းဝၢၼ်ႈမေႃႇ မိူဝ်ႈၼႂ်းဝၼ်းထီႉ 4 လိူၼ်တီႇသႅမ်ႇပႃႇၼၼ်ႉ တိုၵ်ႉမီးၶၢဝ်ႇငၢဝ်း ၽႄႈၸွတ်ႇၵႂႃႇဝႃႈ ၽၢႆႇၶႄႇမိပ်ႇဢီး ႁႂ်ႈတပ်ႉသိုၵ်းၶၢင် KIA ၵိုတ်းလိုဝ်ႈ လွင်ႈၶဝ်ႈတိုၵ်းလႄႈ ပၢင်တိုၵ်းသိမ်းဝဵင်း တီႈပၢင်ၵုမ် ၸုမ်းဢုပ်ႇဢူဝ်းၵၢၼ်မိူင်း ၵူၼ်းမိူင်းၶႄႇ CPPCC လႄႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA မိူဝ်ႈၼႂ်းဝၼ်းထီႉ 12 လိူၼ်တီႇသႅမ်ႇပႃႇၼၼ်ႉၼႆၶႃႈဢေႃႈ။ ၵွပ်ႈၼႆ ပၢင်တိုၵ်းၼႂ်းၼႃႈလိၼ်ၶၢင် ပႃးၸဵမ်ပၢင်တိုၵ်းဝဵင်းဝၢၼ်ႈမေႃႇၼၼ်ႉ ၸွင်ႇတေၵိုတ်းလႆႈႁိုဝ်ၼႆၼၼ်ႉ လီဢွၼ်ၵၼ်ပႂ်ႉတူၺ်း ၸွမ်းငဝ်းလၢႆးသိုၵ်းၼႆႉၵႂႃႇထႅင်ႈယူႇၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပိူင် လွတ်ႈၽေးလွတ်ႈလၢၼ်သေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။